တၢင်းၼႂ်းၼႆႉၵေႃႈ တေမီးပဵၼ်ၽြႃးထၢတ်ႈ ၽြႃးၶိဝ်ၵႅဝ်ႈ ၽြႃးထၢတ်ႈ ၸဝ်ႈရႁၼ်းတႃႇ ၽြႃးပဵၼ်ၸဝ်ႈ ၸိူဝ်းၼႆႉၶႃႈၼေႃႈ။ ၽြႃးထၢတ်ႈၼႆႉၵေႃႈ ယူႇဝႆႉၼႂ်းၵွင်းမူး ၽြႃးၸဝ်ႈဢိၼ်းသၢၼ် ၵွင်းမူးမႆႉသၢၼ်ၶႃႈၼႆႉၼႃႇ ႁွင်ႉၵွင်းမူးမႆႉသၢၼ် တီႈၼႆႈၵေႃႈ တေသၢၼ်မူတ်းၶႃႈၼႆႉ။ ဢေႃႈၼႃႇ ပဵၼ်မႆႉသၢၼ် ၽြႃးလူင် မႆႉသၢၼ် ဢၼ်ၼၼ်ႉၼႃႇ ၽြႃးၸဝ်ႈဢိၼ်းသၢၼ် ဢၼ်ၼၼ်ႉၵေႃႈ ဝတ်ႉလုၵ်ႈသိတ်ႇ ၶူးဝႃး ပေႃႈသိၼ်ထမ်း ၸုမ်းႁဝ်းၶႃႈ တႆးပလၢင်ႇၽြႃး ၼႆႉၵေႃႈ ထိုင်ၵၢဝ်ႇယွၼ်းသူး မူၼ်ႉလွတ်ႈၶဝ်ႈမႃး ႁႂ်ႈလႆႈလွတ်ႈသေ လွင်ႈဢမ်ႇလၵ်ႉဢမ်ႇလီ တင်းမူတ်းတင်းသဵင်ႈ ၵႂႃႇပဵၼ်ၶေႃႈၶႆႈၶေႃႈမႆႈၶေႃႈၼၢဝ် တင်းမူတ်းတင်းသဵင်ႈ လွတ်ႈႁၢႆၵႂႃႇသဵင်ႈသဵင်ႈ။ ပေႃးၶဝ်ႈမႃးၼႂ်းၼႆႉၵေႃႈ ဢဝ်ငိုၼ်းမႃးႁွမ်လူႇႁွမ်တၢၼ်း မႃးယွတ်ႇလဵၼ် တႆးပလၢင်ႇၽြႃးဢိၼ်းသၢၼ်လႆႈၶႃႈၼေႃႈ။ ယဝ်ႉၵေႃႈ ယွၼ်းသူး ႁႂ်ႈလႆႈမီးၸူၵ်ႈမီးလၢပ်ႈ ယူႇလီၵိၼ်ဝၢၼ် ၶူးဝႃး ပေႃႈသိၼ်ထမ်း ၸုမ်း ပၼ်မႆမတ်ႉမိုဝ်း ဢူဝ်ႈ ၽြႃးၸဝ်ႈဢိၼ်းသၢၼ်။ ၽြႃးၶူးဝႃးဝုၼ်းၸုမ်ႉ ရတၼသင်ႇဝရူဝ်ႇ။